မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း လူမ်းလဵင်ႉလူင်ၽတ်ႉၶဝ်ႈတီႈဝဵင်းၵဵင်းမႂ်ႇ ႁိူၼ်းယေးႁူဝ်ပၢၵ်ႇလင် လႆႈလူႉၵွႆ လိူဝ်သေၼၼ်ႉ လူတ်ႉၵႃးၵေႃႈ လႆႈၵွႆၼႆႉ ပဵၼ်လၢႆလၢႆလမ်းၼႆၶႃႈဢေႃႈ။ မီးယူႇလၢႆတွၼ်ႈၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းတွၼ်ႈၼႆႉ ဢွၼ်တၢင်းပဵၼ်တီႈမိူင်းပၢဝ်ႉၼႆဢေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 2 ပီ 2026 ၶၢဝ်းယၢမ်းၵၢင်ၶမ်ႈ မွၵ်ႈ 6 မူင်း တီႈပူၼ်ႉမႃးၼၼ်ႉၼႆၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လူမ်းလဵင်ႉလူင်ၽတ်ႉၶဝ်ႈ ႁၢဝ်ႈႁၢဝ်ႈႁႅင်းႁႅင်း တီႈဢိူင်ႇသၼ်သၢႆး ၸႄႈဝဵင်းပၢဝ်ႉ ၸႄႈတွၼ်ႈၵဵင်းမႂ်ႇၶႃႈ။ မီးႁိူၼ်းယေးၵူၼ်းဝၢၼ်ႈၵူၼ်းမိူင်းၼႆႉ လႆႈလူႉၵွႆၵႂႃႇပဵၼ်လၢႆလၢႆလင် ဢၢၼ်ႇႁူဝ်ပၢၵ်ႇလင်မၼ်းၶႃႈ။ လိူဝ်သေၼၼ်ႉ ဢၼ်ပဵၼ်လင်ၶႃးႁိူၼ်းၼႆႉၶႃႈၼႃႇ လႆႈပိဝ်သေၵေႃႈ ၽတ်ႉသႂ်ႇလူတ်ႉၵႃး ဢၼ်ၵိုတ်းဝႆႉႁိမ်းႁွမ်းၸိူဝ်းၼၼ်ႉ လႆႈလူႉၵွႆၵႂႃႇပဵၼ်လၢႆလၢႆလမ်း ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉယဝ်ႉၼႆၶႃႈၼႃႇ လူမ်းၼႆႉမၼ်းႁႅင်းၼႃႇဢလႃးၶႃႈ ႁဵတ်းႁႂ်ႈတဵၼ်ႉဢၼ်ၵၢင်ဝႆႉတီႈၼႂ်းဝၢင်းၵျွင်း ဝတ်ႉထႃႈမၢၵ်ႇၵဵင် ဢိူင်ႇသၼ်သၢႆးၼၼ်ႉၵေႃႈ ပိဝ်ၶႃႈၼေႃႈ။ မိူဝ်ႈၽွင်းၼၼ်ႉၼႆႉၵေႃႈ မီးသင်ၶၸဝ်ႈဝႃႈ ၵူၼ်းဝၢၼ်ႈၵူၼ်းမိူင်းဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼေႃႈ ပိူၼ်ႈၵေႃႈ တိုၵ်ႉမီးယူႇၼႂ်းဝၢင်းဝတ်ႉဝၢင်းၵျွင်းဝႃႈသင်ဝႃႈ ႁဵတ်းၸိူင်ႉၼႆႁေၵေႃႈ လႆႈဢွၼ်ၵၼ်လႅၼ်ႈၶႃႈၼေႃႈ ၵႂႃႇသေႃႉႁူမ်ႈယူႇတီႈလွတ်ႈၽေး ႁင်းၽႂ်ႁင်းမၼ်း ယွၼ်ႉၵွပ်ႈပိူဝ်ႈဝႃႈ လူမ်းလဵင်ႉလူင်ၼႆႉ မၼ်းႁႅင်းၼႃႇဢလႃးၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇ လင်ၶႃးဝတ်ႉဝႃးၽႃသိူဝ်ၼႆႉၵေႃႈ ပိဝ်ၶႃႈ ပီႈၼွင်ႉႁဝ်းၶႃႈၼႃႇ။ ၶူင်သၢင်ႈမၢင်ပိုၼ်ႉတီႈၵေႃႈ ၵွႆၸိူင်ႉၼႆၶႃႈဢေႃႈ။ ၵူၼ်းလူႉသဵင်ႈသၢႆၸႂ်ဝႃႈ ၵူၼ်းမၢတ်ႇၸဵပ်းႁႅင်းတႄႉၵေႃႈ ဢမ်ႇလႆႈႁူႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶဝ်ထတ်းယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ဝၢႆးလင်သိုပ်ႇမႃးၶႃႈ ယူႇတီႈၽူႈယႂ်ႇၵူၼ်းလူင် တီႈၸႄႈဝဵင်းမိူင်းပၢဝ်ႉၶႃႈၼေႃႈ ၵေႃႈလႆႈဢွၵ်ႇၶေႃႈသင်ႇ ႁႂ်ႈၾၢႆႇၽွင်းငမ်းၶႃႈ ႁႂ်ႈလႆႈႁူမ်ႈမိုဝ်းၵၼ်သေၵေႃႈ လူင်းပိုၼ်ႉတီႈယိုၼ်ႈမိုဝ်း ၸွႆႈထႅမ်ပၼ် ၵူၼ်းဝၢၼ်ႈၵူၼ်းမိူင်း ဢၼ်ၺႃးၽေးၼႂ်းပွၵ်ႈၵမ်းၼႆႉၼႆဢေႃႈ။ ၶႃႈလၢမ်းဝႃႈ ႁိူၼ်းယေးဢၼ်လႆႈလူႉၵွႆၵႂႃႇၼႆႉ တီႈဢေႇမၼ်းၼႆႉ မီးယူႇမွၵ်ႈ 300 လင် ၸိူဝ်းၼႆႉၼႆၶႃႈဢေႃႈ။ တေလႆႈဝႃႈ ဢမ်ႇယွမ်း 300 လင်ၼၼ်ႉၶႃႈၼႃႇၼေႃႈ။ ဢူဝ်းႁူဝ်း ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ လီၵူဝ်လီၵၢင်ႇၼႃႇတႄႉတႄႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၽေးသၽႃႇဝမိူဝ်ႈလဵဝ်ၼႆႉ ဝႆႉမဝ်မၢင်ဢမ်ႇလႆႈသေဢိတ်းယဝ်ႉၼႆၶႃႈၼေႃႈ။ ၼႂ်းတွၼ်ႈၼႆႉၶႃႈၼႃႇ ၶႃႈတေၶႂ်ႈယွၼ်းၶႆႈၼႄတေႃႇထူပ်းၶႃႈဢိတ်းၼိုင်ႈ။ မိူဝ်ႈၽွင်းပီ 2023 လိူၼ်ထူၼ်ႈ 3 ၼႆႉယဝ်ႉၶႃႈ လူမ်းလဵင်ႉလူင်ၼႆႉ ၽတ်ႉၶဝ်ႈ ႁေၵေႃႈ ႁဵတ်းႁႂ်ႈလင်ၶႃးၼႆႉ ၽူင်ႉပိဝ်ၶႃႈၼႃႇ ယဝ်ႉၵေႃႈ တူၵ်းသႂ်ႇလူတ်ႉသႂ်ႇၵႃးၼႆႉ ၾၢင်ႁၢင်ႈမၼ်းၼႆႉၵေႃႈ တေငၢႆးမိူၼ်ၼင်ႇၼႂ်းၶႅပ်းႁၢင်ႈ ဢၼ်ၼႆႉယဝ်ႉ ႁဵတ်းၸိူင်ႉၼႆၶႃႈၼႆႉၼႃႇ။ လင်ၶႃးၵေႃႈပိဝ်ဝႃႈ ႁၢင်ႈဝႃႈႁဵတ်းၼႆၼေႃႈ။ တွၼ်ႈတႃႇလူတ်ႉၵႃးမၢင်လမ်းတႄႉၵေႃႈ ၵိုတ်းဝႆႉၼႂ်းႁူမ်ႈၼႆႉတႄႉၵေႃႈ ၶႅၼ်းဢိတ်းၼိုင်ႈၶႃႈ။ လူတ်ႉၵႃးမၢင်လမ်း ဢၼ်ၵိုတ်းဝႆႉတၢင်းၼွၵ်ႈဝႃႈ ၵၢင်ပၢင်ႇဝႃႈ ၸိူဝ်းၼႆႉၵေႃႈ ၺႃးဢၼ်ပဵၼ်လင်ၶႃးၼႆႉ ၽူင်ႉပိဝ်ၽတ်ႉသႂ်ႇႁႃႉ ယဝ်ႉၵေႃႈ ပၢႆႉၸွင်ႇၺႃႇ ၶူဝ်းသၼႃးႁႃႉသင်ႁႃႉ ဢူဝ်း လူမ်းၼႆႉမၼ်းႁႅင်းၼႃႇၶႃႈလူးၼေႃႈ မၼ်းၵေႃႈၽတ်ႉဢဝ် လၢႆၸိူဝ်ႉလၢႆပိူင်ၼႆႉ မႃးတူၵ်းႁႂ်ႈသင်သင်ႁဵတ်းၼႆ ၼႆဢေႃႈ။ ၵေႃႈၾၢင်ႉသတိၵၼ်ၼမ်ၼမ်ၶႃႈ။ ပိုၼ်ႉတီႈတီႈပီႈၼွင်ႉၶႃႈယူႇ ပဵၼ်ႁိုဝ်ၽွင်ႈၶႃႈၼႆႉ ၸွင်ႇၾူၼ်တူၵ်းၶႃႈဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ မိူဝ်ႈဝႃးၼႆႉၶႃႈၼႃႇ ၾူၼ်တူၵ်းၾူၼ်ႁႅင်းၼႆႉ လၢႆလၢႆပိုၼ်ႉတီႈယူႇၼႆၶႃႈဢေႃႈ။ တီႈၼႆႈႁဝ်း မၢၵ်ႇႁဵပ်းလူင်ၼႆႉ တူၵ်းပႄႇၸႂ်ပႄႇၶေႃးဝႃႈၼႆ တီႈမႄႈဝၢင်းၶႃႈဢေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 2 ပီ 2026 ၼႆႉၶႃႈ လူမ်းလဵင်ႉလူင်ၽတ်ႉၶဝ်ႈတီႈၸႄႈဝဵင်းမႄႈဝၢင်း ၸႄႈတွၼ်ႈၵဵင်းမႂ်ႇ ႁဵတ်းႁႂ်ႈသႅင်ႇလၢၼ်ႉၵႃႉ ပိုၼ်ႉတီႈဢႅဝ်ႇလႄႇ တီႈၾၢႆၼွၼ်းၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈၶႃႈ ထိုင်တီႈသမ်ႉပေႃးလႆႈပိၵ်ႉ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၢၵ်ႇႁဵပ်းၼႆႉတႄႉၵေႃႈ တူၵ်းႁူၺ်ႈယႂ်ႇႁူၺ်ႈလူင် ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ။ တွၼ်ႈတႃႇၼႂ်းပိုၼ်ႉတီႈ ဢၼ်ၵူၼ်းဝၢၼ်ႈၵူၼ်းမိူင်းၶဝ် ၽုၵ်ႇဝႆႉၽၵ်းမီႇဝႃႈ ၽုၵ်ႇဝႆႉၽၵ်းယိူဝ်ႈၼၢင်းၶဵဝ်လႄႈ ၸိူဝ်းၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈတင်းၼမ်ယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ သူၼ်ၽၵ်းသူၼ်ယိူဝ်ႈ လႄႈ ၸိူဝ်းၼႆႉၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ၵဵင်းမႂ်ႇဢွၵ်ႇဝႆႉၼႆၶႃႈဢေႃႈ။ ၼႆၶႃႈၼႃႇ မၢၵ်ႇႁဵပ်းလူင်ၼႆႉၶႃႈ ပေႃးဝႃႈႁၼ်ၶႅပ်းႁၢင်ႈမၢၵ်ႇႁဵပ်းၼႆႉၵေႃႈ ၶုၵ်းၸႂ်လႆႈ မိူဝ်ႈပီ 2024 ၼႆႉ မိူဝ်ႈၽွင်းၼၼ်ႉၼႆႉၶႃႈ သၢႆမွၵ်ႇႁွမ်ဢွၵ်ႇၶၢဝ်းတၢင်းၶႃႈၼႃႇ လုၵ်ႉတီႈဝဵင်းၼိုင်ႈၵႂႃႇတီႈဝဵင်းၼိုင်ႈၶႃႈ။ မိူဝ်ႈၽွင်းတီႈမႃးၽဵဝ်ႇၵၢင်တၢင်းယူႇၼႂ်းၵႄႈပႃႇထိူၼ်ႇလူင် ႁဵတ်းၸိူင်ႉၼႆၶႃႈၼႃႇ ၾူၼ်လူင်လူမ်းလူင်မႃး ႁဵဝ်ႇၵေႃႈ မၢၵ်ႇႁဵပ်းၼႆႉ တူၵ်းလူင်းမႃးၽတ်ႉႁႂ်ႈ ဢူဝ်ႈ လီၵူဝ်ၼႃႇၼႆၶႃႈဢေႃႈ။ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉ ပေႃးဝႃႈၾူၼ်တေတူၵ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ မိူဝ်ႈႁဝ်းၶႃႈတေဢွၵ်ႇၶၢဝ်းတၢင်းၼႆႉတႄႉၵေႃႈ ထတ်းတူၺ်းၶၢဝ်ႇငၢဝ်းၾိင်ႈၾႃႉရႃႇသီႇ တႃႇသေႇၼႆႉၵေႃႈလီၶႃႈၼေႃႈ ပီႈၼွင်ႉၼေႃႈ။ ပေႃးဝႃႈၵႂႃႇၺႃးၽေး ၽွင်းၵၢင်တၢင်းယူႇၼႂ်းၵႄႈႁူၺ်ႈၵႄႈလွႆၼႆႉ မၼ်းလီၵူဝ်ပႄႇၸႂ်ၼႃႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ထီႉသွင်ၼႆႉ ငိူင်ႉဝႄႈယူႇၵၢင်ပၢင်ႇတူင်ႈၼႃးလႄႈ ၸိူဝ်းၼႆႉ ၵွပ်ႈပိူဝ်ႈဝႃႈ ၾႃႉၸၢင်ႈၽႃႇၶႃႈဢေႃႈၼေႃႈ။ တႂ်ႈတူၼ်ႈမႆႉလႄႈ ၸိူဝ်းၼႆႉၵေႃႈ ယႃႇပေၵႂႃႇယူႇၶႃႈၼႃႇ။ တႂ်ႈတူၼ်ႈမႆႉၼႆႉ ႁဝ်းလႆႈၾၢင်ႉလွင်ႈၾႃႉၽႃႇ ပေႃးယဝ်ႉၵေႃႈ ၵိင်ႇမႆႉႁၵ်းတူၵ်းၽတ်ႉသႂ်ႇ လႄႈ ၸိူဝ်းၼႆႉၶႃႈ။ လႄႈ ပေႃးဝႃႈၽွင်းၽႃႉသႅၼ်ၾႃႉႁွင်ႉၼၼ်ႉ ငိူင်ႉလွင်ႈဢုပ်ႇၾူၼ်း လွင်ႈလဵၼ်ႈၾူၼ်း လွင်ႈဢၼ်ၼႆႉပႃး လွင်ႈတူၺ်းထီႇဝီႇဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ မိူဝ်ႈဝႃႈႁဝ်းၶႃႈဢမ်ႇယႃႇလွတ်ႈလႆႈ တေလႆႈၵႂႃႇတၢင်းၼွၵ်ႈၼႆၵေႃႈ ယႃႇပေသႂ်ႇသၢႆၶေႃးမုင်းၶူၺ်း ပီႇႁူဝ် ၵၢင်ၸွင်ႈ ဢၼ်ပၢႆမၼ်းပဵၼ်လဵၵ်းလႄႈ ၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ ၶႃႈ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးလွင်ႈမဵဝ်းၼိုင်ႈ ၶႂ်ႈယွၼ်းမႃးဢုပ်ႇဢူဝ်း ၶႆႈၼႄပၼ်ပီႈၼွင်ႉႁဝ်းၼႆၶႃႈဢေႃႈ။ မိူဝ်ႈဝႃးၼႆႉၵူၺ်းၶႃႈ ၶႃႈႁဝ်းၼႆႉၵေႃႈ လႆႈပိုတ်ႇတူၺ်း ဢႅပ်ႉပလီႇၶေးသျိၼ်း ၵၢၼ်ငိုၼ်းၶႃႈၶႃႈၼေႃႈ ပဵၼ်ဢႅပ်ႉသီၶဵဝ်ၼႆၶႃႈဢေႃႈ။ သေၵေႃႈ လႆႈႁၼ်ၶေႃႈၵႂၢမ်းပၼ်ၾၢင်ႉတိူၼ်း လၢတ်ႈဝႃႈ သူဢမ်ႇပႆႇလႆႈၶဝ်ႈရပူပ်ႇ ဢၼ်သၵႅၼ်းၼႃႈ ႁဵတ်းၸိူင်ႉၼႆၶႃႈဝႃႈ။ ၶႃႈႁၼ်ၸိူင်ႉၼႆယဝ်ႉ ၶႃႈၵေႃႈတူၵ်းၸႂ်ၶႃႈၼေႃႈ။ ဢူဝ်း ႁဵတ်းသင်လႄႈ မီးပိူင်ဢွၵ်ႇမႂ်ႇမႃးထႅင်ႈယဝ်ႉႁႃႉၼႆၼႆ ၶဝ်လၢတ်ႈဝႃႈ သင်ၸိူဝ်ႉၼင်ႇဝႃႈ တေၶၢႆႉၾူၼ်းၼေႃႈ မိူၼ်ၼင်ႇဝႃႈ ၾူၼ်းႁဝ်းၼႆႉ မၼ်းၵဝ်ႇၼႃႇယဝ်ႉ ႁဝ်းသိုဝ်ႉၾူၼ်းဢၼ်မႂ်ႇသေလႄႈ ႁဝ်းတၢဝ်းလူတ်ႇ ဢႅပ်ႉပလီႇၶေးသျိၼ်း ဢၼ်ၵၢၼ်ငိုၼ်းၼႆႉ မႃးတီႈၾူၼ်းဢၼ်မႂ်ႇၼၼ်ႉ ႁဵတ်းဢမ်ႇလႆႈဝႃႈ။ ပေႃးယဝ်ႉၵေႃႈ ပေႃးဝႃႈတေထွၼ်ငိုၼ်း ဢမ်ႇၼၼ်ၵေႃႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ဢူၼ်းငိုၼ်းဝႃႈ ၸၢႆႇငိုၼ်းဝႃႈၼႆ ပေႃးဝႃႈပူၼ်ႉလိူဝ်သေ 50,000 ၼႆၵေႃႈ ဢမ်ႇလႆႈယဝ်ႉၼႆၶႃႈဢေႃႈ။ ဢေႃႈ ၶဝ်လၢတ်ႈဝႃႈ ႁႂ်ႈဢဝ်တင်းဝတ်းဝႆႉသေၵေႃႈ ၵႂႃႇတီႈပၢၼ်ႇသေ ႁႂ်ႈလႆႈၵႂႃႇသၵႅၼ်းၼႃႈ ႁႂ်ႈလႆႈၵႂႃႇလူင်းရပူပ်ႇဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼႆႉ။ ပီႈၼွင်ႉႁဝ်းၶႃႈ ၸွင်ႇႁၼ်မႅၼ်ႈၶႃႈ ၵူၼ်းတီႈဢၼ်ၸႂ်ႉဢႅပ်ႉသီၶဵဝ်ၼၼ်ႉၶႃႈၼႃႇ။ ဢေႃႈ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ငိုၼ်းၵၢၼ်တွင်း ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ၸိူင်ႉၼင်ႇတီႈႁဝ်းၶႃႈ ၵႆႉၵႆႉႁၼ်တီႈၼႂ်းၶၢဝ်ႇၼၼ်ႉယဝ်ႉၼႆၶႃႈ။ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၵေႃႈ လႆႈႁၼ်ၽူႈမီးပုၼ်ႈၽွၼ်းၶဝ်မႃးပွင်ႇလႅင်းဝႃႈ မိူဝ်ႈလဵဝ်ၼႆႉတႄႉၵေႃႈ ၵဵပ်းႁွမ်တွမ်ၸူး တၢင်းႁၼ်ထိုင်တီႈၵူၼ်းဝၢၼ်ႈၵူၼ်းမိူင်းသေ တေဢွၵ်ႇမႃးပၵ်းပိူင်မႂ်ႇ ပိူင်မႂ်ႇၼႆႉတႄႉၵေႃႈ လႅပ်ႈတေတႄႇၸႂ်ႉတိုဝ်းၵႂႃႇ ၼႂ်းလိူၼ်ထူၼ်ႈထီႉ 3 ၼႆၼေႃႈ။ ၶေႃႈထီႉ 1 ၼႆႉ မိူဝ်ႈဝႃႈမီးၵူၼ်းၵႂႃႇပိုတ်ႇပၢၼ်ႇၼၼ်ႉ ႁႂ်ႈတိူဝ်းထၢမ်ၶေႃႈမုၼ်းမၼ်း ႁူဝ်ယွႆႈႁူဝ်ယၢမ်းမၼ်းပႃး။ ထီႉ 2 ၼႆႉၵေႃႈ ႁႂ်ႈမီးဝႆႉပႃးပိူင်ရပူပ်ႇထတ်းငိုၼ်းၶဝ်ႈငိုၼ်းဢွၵ်ႇ လွင်ႈပႅၵ်ႇပႅၵ်ႇပိူင်ႈပိူင်ႈ ဝႃႈသင်ဝႃႈၸိူင်ႉၼႆ။ ထီႉ 3 ၼႆႉၵေႃႈ ႁႂ်ႈလႆႈပၵ်းတႃတူၺ်း လွင်ႈတူင်ႉၼိုင်ဢၼ်ၽိတ်းပိူင်ႈ ဢၼ်ပႅၵ်ႇပႅၵ်ႇပိူင်ႈပိူင်ႈၼႆၼေႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈၼႆႉၵေႃႈ တွၼ်ႈတႃႇၵူၼ်းတီႈဢၼ်ဢဝ်တူဝ်ငိုၼ်းႁေၵေႃႈ ၵႂႃႇပၼ်တီႈပၢၼ်ႇ ၵႂႃႇၽၢၵ်ႇတီႈပၢၼ်ႇၵမ်းသိုဝ်ႈၼၼ်ႉၼႆႉ ႁႂ်ႈလႆႈယိုၼ်ယၼ်တူဝ်ၸဝ်ႈၵဝ်ႇ ၵူႈၵမ်းၵမ်း ႁဵတ်းၸိူင်ႉၼႆ။ မိူၼ်ၼင်ႇမိူဝ်ႈၵူႈပွၵ်ႈၼႆႉၶႃႈၼႃႇ မၢင်ၵေႃႉၼႆႉ ပေႃးဝႃႈပိူၼ်ႈဢဝ်ငိုၼ်း ပိူၼ်ႈၶၢႆၶူဝ်းဝႃႈႁင်ဝႃႈႁဵတ်းၼႆ ပိူၼ်ႈဢမ်ႇဢဝ်တင်းပၢၼ်ႇဝႃႈ ပိူၼ်ႈဢဝ်တူဝ်ငိုၼ်းႁေ ပိူၼ်ႈၵေႃႈဢဝ်တူဝ်ငိုၼ်းပဵၼ်ၵွၼ်ႈၼႆႉ ၵႂႃႇၽၢၵ်ႇႁႂ်ႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ မၼ်းပွင်ႇဝႃႈ ပဵၼ်သမ်ႉဝႃႈ ႁဝ်းဢဝ်တူဝ်ငိုၼ်းႁေ ၵႂႃႇတီႈပၢၼ်ႇၵေႃႈ ၸၢင်ႈၺႃးထၢမ်လႆႈၼၼ်ႉၼႃႇ။ မိူၼ်ၼင်ႇဝႃႈ ငိုၼ်းၼႆႉ လုၵ်ႉတီႈလႂ်မႃးႁဵတ်းသင်လႄႈ ငိုၼ်းပဵၼ်ၼႃႇမႃးသင်သင်ႁႃႉ ၸၢင်ႈမီးတိုဝ်ႉတၢင်းၺႃးထၢမ်လႆႈၸိူင်ႉၼၼ် ႁဵတ်းၼႆၶႃႈဢေႃႈ ပီႈၼွင်ႉႁဝ်း။ ၵေႃႈၸိူင်ႉၼင်ႇဝႃႈၼၼ်ႉၼေႃႈ ပိူဝ်ႈတႃႇတေၵႅတ်ႇၵင်ႈ လွင်ႈၵူၼ်းယွၵ်ႇလႅၼ်ဝႃႈသင်ဝႃႈ ႁဵတ်းၸိူင်ႉၼႆႁေ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တိုၼ်းမီးလွင်ႈၶဵင်ႈၶႅင်မႃး ၼႂ်းတွၼ်ႈၶွင်ၵၢၼ်ငိုၼ်းၼႆႉ ႁဵတ်းၼႆၶႃႈဢေႃႈၼေႃႈ။ ၽူႈလႂ်ၽႂ်တီႈပိုတ်ႇပၢၼ်ႇဝႆႉဢႃႇသင်ဢႃႇၼႆၵေႃႈ ႁႂ်ႈလႆႈႁပ်ႉႁူႉဝႆႉ ယဝ်ႉၵေႃႈ ႁႂ်ႈလႆႈႁူႉဝႆႉငဝ်းလၢႆးမၼ်းၼၼ်ႉၶႃႈၼေႃႈ။ ၵူၺ်းၵႃႈ ယႃႇပေတူၵ်းၸႂ်ႁႅင်းၼႃႇ ဢႃႇလႃႇၼင်ႇၵဝ်ႇ ႁဵတ်းၼႆၼေႃႈ။ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဝႃႈ ႁပ်ႉငိုၼ်းလိူၼ်ၵူႈလိူၼ်လိူၼ်ႁေ မီးငိုၼ်းၸႂ်ႉၸၢႆႇ မိူၼ်ၼင်ႇဝႃႈ သိုဝ်ႉၶူဝ်းၶွင်ယူဝ်းယူဝ်းႁဵတ်းၼႆ မၼ်းၵေႃႈဢမ်ႇပဵၼ်ႁင်ၶႃႈ။ ဢၼ်တီႈလႆႈၾၢင်ႉၼႆႉတႄႉၵေႃႈ မိူၼ်ၸိူင်ႉၼင်ႇ ၵူၼ်းတီႈဢၼ်ၵႆႉဢူၼ်းၶဝ်ႈၶဝ်ႈဢွၵ်ႇဢွၵ်ႇ ၵူၼ်းတီႈဢၼ်လႆႈငိုၼ်းၼမ်ႁႅင်းၼႃႇပူၼ်ႉတီႈ ၸိူင်ႉၼႆၼႃႇ။ တူဝ်ယၢင်ႇပိူင်တႅၵ်ႈမၼ်း မိူဝ်ႈႁဝ်းၶႃႈၵႂႃႇပိုတ်ႇပၢၼ်ႇၼႆႉ ပိူၼ်ႈတေထၢမ်ၸႂ်ဝႃႈ သူႁဵတ်းၵၢၼ်ဢီႈသင် သူလႆႈငိုၼ်းလိူၼ်ၵႃႈႁိုဝ်ၼႆၼေႃႈ။ ပေႃးႁဝ်းလၢတ်ႈပိူၼ်ႈဝႃႈ ႁဝ်းၼႆႉပဵၼ်ၵူၼ်းႁဵတ်းၵၢၼ်မႄႈဝၢၼ်ႈ ငိုၼ်းလိူၼ်လႆႈ 10,000 ႁႄႉၼႆၼႃႇ။ သင်ၸိူဝ်ႉၼင်ႇဝႃႈ ၼႂ်း 1 လိူၼ် 1 လိူၼ်ၼႆႉ ငိုၼ်းႁဝ်းၶႃႈၶဝ်ႈ 15,000 8,000 9,000 ဢမ်ႇၼၼ်ၵေႃႈ 10,000 ပၢႆ ၸိူင်ႉၼႆၼႆႉ မၼ်းၵေႃႈတေဢမ်ႇပေႃးၵႃႈႁိုဝ်ၼေႃႈ။ ၵူၺ်းၵႃႈဝႃႈ မိူဝ်ႈႁဝ်းလၢတ်ႈတႄႉၵေႃႈ ႁဝ်းလၢတ်ႈဝႃႈ ႁဝ်းလႆႈငိုၼ်းလိူၼ် 10,000 ၵူၺ်းၼႃႇ ဢဝ်ၵႂႃႇမႃးၼႆ 1 လိူၼ်ၼႆႉ ၶဝ်ႈၼႆႉပဵၼ်လၢႆလၢႆမိုၼ်ႇႁႄႉၼႆၵေႃႈ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးထၢင်ႇထိူမ်လႆႈႁႄႉၼႆၶႃႈၼေႃႈ။ ငဝ်းလၢႆးမၼ်းတႄႉၵေႃႈ လႆႈပဵၼ်ၸိူင်ႉၼၼ်ၼႆၼၼ်ႉၶႃႈၼႃႇ။ ၵူၺ်းၼႃႇ လွင်ႈတၢင်းလၢႆးႁူဝ်ယွႆႈယဝ်ႉ မၼ်းတေပဵၼ်ႁိုဝ်ၵႂႃႇထႅင်ႈတႄႉၵေႃႈ ႁဝ်းၵေႃႈပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။